မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 25 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၶႃႈ ထႅင်ႈဢိတ်းၼိုင်ႈၶႃႈၼေႃႈ။ ဝၢႆးၼႃႈသုတ်းတႄႉ ႁဝ်းၶႃႈမႃးတူၺ်း ၶၢဝ်ႇတပ်ႉသိုၵ်းမၢၼ်ႈ လႄႈ တပ်ႉသိုၵ်း MNDAA ၵူဝ်းၵၢင်ႉ ႁူပ်ႉထူပ်းၵၼ် တီႈၶူၺ်မိၼ် မိူင်းၶႄႇ ၼႂ်းၶၢဝ်းတၢင်းပၢင်ၵုမ် 3 ဝၼ်းၼၼ်ႉၼႆႉ ဢမ်ႇလႆႈၶေႃႈတူၵ်းလူင်းသင် သေၸိူဝ်ႉသေလွင်ႈသေလႄႈ ၶိုၼ်းပွၵ်ႈဝၢႆႇမႃး ၶိုၼ်းတီႈယူႇတၼ်းသဝ်း။ ဢမ်ႇဝႃႈတေပဵၼ်သိုၵ်းမၢၼ်ႈ ဢမ်ႇဝႃႈတေပဵၼ်ၽၢႆႇတပ်ႉသိုၵ်း MNDAA ၵူဝ်းၵၢင်ႉၶဝ်။ ၽၢႆႇတပ်ႉသိုၵ်းမၢၼ်ႈၼၼ်ႉတႄႉၵေႃႈ ဢၼ်ဢုပ်ႇၵၼ်လွင်ႈယႂ်ႇတီႈသုတ်းတႄႉ ယွၼ်းႁႂ်ႈတပ်ႉသိုၵ်းၵူဝ်းၵၢင်ႉ ထွႆထွၼ်တပ်ႉသိုၵ်းဢွၵ်ႇ ၼႂ်းဝဵင်းလႃႈသဵဝ်ႈဝႆးဝႆး။ ၵူၺ်းၵႃႈ ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉၶဝ် သမ်ႉၶိုၼ်းတုမ်ႉတွပ်ႇတေႃႇသိုၵ်းမၢၼ်ႈဝႃႈ ဝဵင်းလႃႈသဵဝ်ႈၼႆႉ ပေႃးတေထွၼ်ဢွၵ်ႇတင်းမူတ်းသေလႄႈ ပၼ်သိုၵ်းမၢၼ်ႈၵႂႃႇၶိုၼ်းၼၼ်ႉ မၼ်းပဵၼ်ဢမ်ႇလႆႈ။ သင်ၸိူဝ်ႉဝႃႈ သိုၵ်းမၢၼ်ႈမၵ်းမၼ်ႈပၼ် ပဵၼ်တီႈၽွင်းငမ်းတူဝ်ၵဝ်ႇၵူဝ်းၵၢင်ႉ သုၼ်ႇၼိုင်ႈ ၼႂ်းဝဵင်းလႃႈသဵဝ်ႈၼႆႉတႄႉၵေႃႈ ၸၢင်ႈဢုပ်ႇၵၼ်ၵႂႃႇထႅင်ႈယူႇၼႆၶႃႈၼေႃႈ။ ပွင်ႇဝႃႈ တပ်ႉသိုၵ်း MNDAA ၵူဝ်းၵၢင်ႉၼၼ်ႉ ယွၼ်းဢဝ်လႃႈသဵဝ်ႈၼႆႉၶိုင်ႈၼိုင်ႈ တႃႇၶိုင်ႈၼိုင်ႈၼၼ်ႉ ပၼ်သိုၵ်းမၢၼ်ႈၵေႃႈလႆႈယူႇ။ ဢမ်ႇၼၼ်ၵေႃႈ သိုၵ်းမၢၼ်ႈယူႇၼႂ်းဝဵင်း သိုၵ်းၵူဝ်းၵၢင်ႉယူႇၸွမ်းဝၢၼ်ႈၼွၵ်ႈၵေႃႈလႆႈယူႇၼႆ။ ၵူၺ်းၵႃႈ ႁႂ်ႈမၵ်းမၼ်ႈ ႁႂ်ႈႁပ်ႉႁွင်းပၼ်တင်းပၵ်းပိူင်လၵ်းမိူင်း ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉ MNDAA ၵူဝ်းၵၢင်ႉၶဝ် တုၵ်းယွၼ်းၵႂႃႇၸိူင်ႉၼၼ်။ ၵူၺ်းၵႃႈ သိုၵ်းမၢၼ်ႈသမ်ႉဝႃႈ ဝဵင်းလႃႈသဵဝ်ႈတင်းသဵင်ႈ ဢမ်ႇဝႃႈဝၢၼ်ႈၼွၵ်ႈတေႃႇၼႂ်းဝဵင်းၼႆႉ တိုၼ်းတေဢမ်ႇလႆႈမီးသိုၵ်းၵူဝ်းၵၢင်ႉ၊ ႁႂ်ႈသိုၵ်းၵူဝ်းၵၢင်ႉထွႆဢွၵ်ႇၵႂႃႇယူႇတၢင်းသႅၼ်ဝီၼႆ။ ၽၢႆႇတၢင်းတပ်ႉသိုၵ်းမၢၼ်ႈၶဝ်တႄႉၵေႃႈ ၶႂ်ႈႁႂ်ႈသိုၵ်းၵူဝ်းၵၢင်ႉၵႂႃႇယူႇတၢင်းသႅၼ်ဝီ။ ပေႃးပဵၼ်ၸိူင်ႉၼၼ်ၵေႃႈ ပွင်ႇဝႃႈ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ ၵႂႃႇဢုပ်ႇၵၼ်တီႈၶူၺ်မိၼ်မိူင်းၶႄႇၼၼ်ႉၵေႃႈ ၵႂႃႇသဵင်ႈတႃႇၶဝ်ႈတႃႇၼမ်ႉသေ ၶိုၼ်းပွၵ်ႈမႃးၶိုၼ်း ဢမ်ႇလႆႈသင် ဢမ်ႇလႆႈၵႂၢမ်းတွပ်ႇသင်။ ၵမ်းၼႆႉ ပေႃးဝႃႈဢမ်ႇလႆႈၵႂၢမ်းတွပ်ႇၵၼ်သင်ၸိူဝ်းၼႆႉ မိူၼ်ၸိူင်ႉၼင်ႇသိုၵ်းၵူဝ်းၵၢင်ႉတႄႉ သင်ၸိူဝ်ႉဝႃႈ သိုၵ်းမၢၼ်ႈတေဢၢၼ်းၸႂ်ႉၽႅၼ်ၵၢၼ်သိုၵ်း တိုၵ်းဢဝ်ၶိုၼ်းလႃႈသဵဝ်ႈၵေႃႈ သိုၵ်းၵူဝ်းၵၢင်ႉၵေႃႈ ၽွမ်ႉတေၸႂ်ႉႁႅင်းသိုၵ်းသေ သိုပ်ႇတိုၵ်းၵႂႃႇၼႆ။ ဢၼ်ၼၼ်ႉၵေႃႈ ပဵၼ်လွင်ႈဢၼ်တီႈသိုၵ်းမၢၼ်ႈဢမ်ႇၸၢင်ႈၶိုင်လၢႆးလႆႈၶႃႈၼေႃႈ။ တေမိူဝ်းတိုၵ်းဢဝ်ၵေႃႈ သမ်ႉဢမ်ႇမီးႁႅင်းယိုတ်းပိုၼ်ႉတီႈ၊ ပေႃးတေမိူဝ်းဢဝ်ၶိူင်ႈမိၼ်ယိုဝ်းသႂ်ႇၵေႃႈ ၵူၼ်းမိူင်းသမ်ႉလူႉယႂ်ႇတၢႆၼမ်။ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၵေႃႈ ဢမ်ႇမီးတၢင်းလိူၵ်ႈၶႃႈၼေႃႈ၊ တေလႆႈပႂ်ႉတူၺ်းၵႂႃႇထႅင်ႈၼႃႇ။ ၵူၺ်းၵႃႈ ၵူဝ်းၵၢင်ႉတႄႉၵေႃႈ မၼ်းၵေႃႈဢမ်ႇတိုၵ်း သင်ၸိူဝ်ႉဝႃႈ သိုၵ်းမၢၼ်ႈမႃးတိုၵ်းမၼ်း။ ပေႃးဝႃႈ သိုၵ်းမၢၼ်ႈမႃးတိုၵ်းမၼ်း တီႈလႃႈသဵဝ်ႈၵေႃႈ မၼ်းၽွမ်ႉတွၼ်ႈတႃႇတေသိုပ်ႇတိုၵ်းသိုၵ်းမၢၼ်ႈၵႂႃႇထႅင်ႈ လၢႆၸႄႈဝဵင်းၼၼ်ႉၶႃႈၼႃႇၼေႃႈ။ ပွင်ႇဝႃႈ သိုၵ်းမၢၼ်ႈၼၼ်ႉတႄႉ မၼ်းၵေႃႈ ၵိူဝ်းထၢင်ႇဝႃႈ ၶႄႇၼႆႉ တေမိပ်ႇသိုၵ်းၵူဝ်းၵၢင်ႉႁႂ်ႈလႆႈ သေၵေႃႈ ႁႂ်ႈသိုၵ်းၵူဝ်းၵၢင်ႉထွႆပၼ်ၼႃႇ။ ယွၼ်ႉပိူဝ်ႈ ၶႄႇၶဝ်ၵေႃႈ ယၢမ်ႈလၢတ်ႈဝႃႈ ႁႂ်ႈၵူဝ်းၵၢင်ႉထွႆပၼ်တီႈလႃႈသဵဝ်ႈ ၵူၺ်းၵႃႈ ႁႂ်ႈၵူဝ်းၵၢင်ႉၼၼ်ႉ မႃးယူႇတၢင်းသႅၼ်ဝီ ယဝ်ႉၵေႃႈ ၵုမ်းၵမ်ၵဵတ်ႉလၢၼ်ႇ ဢၼ်တေတေႃႉတၢင်ႇၶဝ်ႈမိူင်းၶႄႇၼႆႉ မိူင်းၶႄႇၶဝ် ဢဝ်ၶေႃႈသၼိူဝ် ဢဝ်ၶေႃႈတၢင်ႇယိုၼ်ႈဢၼ်ၼႆႉ ယိုၼ်ႈပၼ်သိုၵ်းၵူဝ်းၵၢင်ႉၶဝ်ၶႃႈၼေႃႈ။ ၵူၺ်းၵႃႈ သိုၵ်းၵူဝ်းၵၢင်ႉၵေႃႈ ဢမ်ႇႁပ်ႉလႆႈၼႃႇ၊ သိုၵ်းၵူဝ်းၵၢင်ႉဢမ်ႇႁပ်ႉလႆႈ။ ၵမ်းၼႆႉ ၽၢႆႇသိုၵ်းမၢၼ်ႈၵေႃႈ သမ်ႉဝႃႈႁႂ်ႈထွႆယူႇတိၵ်းတိၵ်းၼႆ။ သွင်ၸုမ်းၼႆႉၵေႃႈ ၽၢႆႇတၢင်းသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉၵေႃႈ ပႆႇမီးလွင်ႈၶိုပ်ႈၼႃႈ ဢၼ်တေလႆႈဢုပ်ႇၵၼ်တီႈမိူင်းၶႄႇၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးသိုပ်ႇတူၺ်းထႅင်ႈဝႃႈ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းလုၵ်ႈၸုမ်း FPNCC မိူၼ်ၸိူင်ႉၼင်ႇ တပ်ႉသိုၵ်း SSPP/SSA ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႄႈတင်း တပ်ႉသိုၵ်းတဢၢင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်းၼႆႉ TNLA ၶဝ်ၼႆႉၶႃႈၼေႃႈ။ သွင်ၽၢႆႇၼႆႉၵေႃႈ တင်ႈတႄႇဝၼ်းထီႉ 24 မီးပၼ်ႁႃၵၼ်မႃး ဢဝ် 23 24 မီးပၼ်ႁႃၵၼ်မႃး။ ၽၢႆႇတၢင်းသိုၵ်းတဢၢင်း TNLA ၶဝ် ဢွၵ်ႇမႃးပိုၼ်ၽၢဝ်ႇထႅင်ႈဝၼ်းမိူဝ်ႈၼႆႉ တီႈဢၼ်တပ်ႉသိုၵ်း SSPP ယိုဝ်းလွၵ်ႇငိုတ်ႈတပ်ႉသိုၵ်း TNLA ၼၼ်ႉ သင်ၸိူဝ်ႉဝႃႈ ပဵၼ်ၵႂႃႇထႅင်ႈပွၵ်ႈၼိုင်ႈ ပေႃးၼႆၸိုင် တပ်ႉသိုၵ်း SSPP လႄႈ ၽူႈမီးၸၼ်ႉၼႂ်း SSPP တေလႆႈႁပ်ႉဢဝ်ပုၼ်ႈၽွၼ်း တဵမ်တဵမ်ထူၼ်ႈထူၼ်ႈၼႆ။ ဢၼ်ၼၼ်ႉၵေႃႈ ပဵၼ်ၶေႃႈၵႂၢမ်းလွၵ်ႇၵေႃႈဝႃႈၶႃႈၼေႃႈ။ ႁဵတ်းလိၵ်ႈဢွၵ်ႇမႃးပိုၼ်ၽၢဝ်ႇ ပဵၼ်တၢင်းၵၢၼ်ဝႆႉ။ တီႈဢၼ်ၶဝ်ႁိမ်ၵၼ်ၼႆႉၵေႃႈ တေပဵၼ်တီႈၸႄႈဝဵင်းမိူင်းမိတ်ႈၶႃႈၼေႃႈ၊ တေပဵၼ်တီႈၸႄႈဝဵင်းမိူင်းမိတ်ႈ။ ဝဵင်းမိူင်းမိတ်ႈၼႆႉ TNLA ၶဝ်မၵ်းမၼ်ႈဝႃႈ ပဵၼ်ၸႄႈမိူင်းပလွင်ၵႂႃႇယဝ်ႉၶႃႈၼႃႇ၊ ယွၼ်ႉပိူဝ်ႈဝႃႈ ၶဝ်တိုၵ်းသိမ်းမႃးလႆႈ ၽၢႆႇတႂ်ႈၵမ်မိုဝ်းသိုၵ်းမၢၼ်ႈ။ ၵူၺ်းၵႃႈ မိူင်းမိတ်ႈၼႆႉ မၼ်းတေမီးပႃးတပ်ႉသိုၵ်းၶၢင် KIA ၶႃႈၼေႃႈ။ တပ်ႉသိုၵ်းၶၢင် KIA တႄႉ ထုၵ်ႇ TNLA လိုပ်ႈပႅတ်ႈ။ လုမ်းၵပ်းသၢၼ်ၼၼ်ႉ ထုၵ်ႇသိမ်းပႅတ်ႈယဝ်ႉၶႃႈၼေႃႈ။ ၵူၺ်းၵႃႈ သိုၵ်းတႆးၵေႃႈ တိုၵ်ႉတေမီးယူႇမၢင်သုၼ်ႇ။ ၵမ်းၼႆႉ SSPP ၵေႃႈ ဢမ်ႇႁူႉတေၶိုင်လၢႆးလႂ်ၶႃႈၼေႃႈ။ TNLA တႄႉၵေႃႈ ႁႂ်ႈထွႆပၼ်တီႈမိူင်းမိတ်ႈ။ သင်ဝႃႈ ပဵၼ်ပၼ်ႁႃၵၼ်မႃးထႅင်ႈၵမ်းၼိုင်ႈ ပေႃးမီးလွင်ႈဢဝ်ၵွင်ႈယိုဝ်းသႂ်ႇၵၼ် ၼၼ်ႉၵေႃႈ ယိုဝ်းလွၵ်ႇၵၼ်ၼႆၵေႃႈ SSPP တေလႆႈႁပ်ႉပုၼ်ႈၽွၼ်းၼႆ။ ဢၼ်ၼၼ်ႉၵေႃႈ ပွင်ႇဝႃႈ TNLA ၶဝ်ၵေႃႈ ၽွမ်ႉတႃႇတေၸႂ်ႉႁႅင်းသိုၵ်းသေ တိုၵ်းၶိုၼ်းတေႃႇတီႈ SSPP ၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆး ၼႂ်းဝူင်ႈၵၢင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသွင်ၸုမ်း ယဝ်ႉၵေႃႈ ပဵၼ်လုၵ်ႈၸုမ်း FPNCC ဢၼ်ဝႃႉ UWSA ဢွၼ်ႁူဝ်ၼမ်းၼႃႈဝႆႉၶႃႈၼေႃႈ။ တီႈၼၼ်ႈၼႆႉ သွင်ၸုမ်းၼႆႉ ၸွင်ႇတေၸၢင်ႈၵိူတ်ႇပဵၼ်ပၢင်တိုၵ်းယႂ်ႇၵၼ်ႁႃႉၼႆတႄႉၵေႃႈ ပေႃးႁဝ်းၶႃႈမႃးတူၺ်းလႆႈ ပေႃးဝႃႈတိုၵ်းၵၼ်ယႂ်ႇမႃးၼႆ ႁဵတ်းႁႂ်ႈၵေႃႈ သိုၵ်း SSPP လႄႈ KIA ၼႆႉ လႅပ်ႈတေယိပ်းမိုဝ်းၵၼ် တီႈမိူင်းမိတ်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ သိုၵ်း KIA ၵေႃႈ ထုၵ်ႇ TNLA လိုပ်ႈပႅတ်ႈတီႈမိူင်းမိတ်ႈ ယဝ်ႉၵေႃႈ တီႈၼမ်ႉတူႈ လႄႈ မိူင်းၵုတ်ႈၶႃႈၼေႃႈ။ ၵမ်းၼႆႉ SSPP ၵေႃႈ ၼမ်ႉတူႈၵေႃႈ ထုၵ်ႇ TNLA ၶဝ် လိုပ်ႈပႅတ်ႈမၢင်ပိုၼ်ႉတီႈ။ ၵမ်းၼႆႉ မိူင်းမိတ်ႈၵေႃႈ ႁႂ်ႈထွႆဢွၵ်ႇၼႆ။ တီႈၼႆႈၼႆႉ ယူႇတီႈဝႃႈ SSPP ပေႃးဝႃႈမၼ်းယိပ်းမိုဝ်းၵၼ်တင်း KIA ၵေႃႈ မၼ်းၵေႃႈ ႁႅင်းမၼ်းၵေႃႈ တေယၢပ်ႇၶႃႈၼေႃႈ။ ယွၼ်ႉပိူဝ်ႈ ႁႅင်းမၼ်းမႃးယူႇဝႆႉတၢင်းၸၢၼ်းၼႆႉ ၼမ်ဝႆႉ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ တင်းသွင်ၸုမ်းၼႆႉ ပေႃးဝႃႈ TNLA ၸႂ်ႉႁႅင်းသိုၵ်းၵႄႈပၼ်ႁႃတႄႉၵေႃႈ လႅပ်ႈတေဢမ်ႇလွတ်ႈတိုၵ်းၵၼ်ၶႃႈၼေႃႈ။ ပေႃးဝႃႈ ဝႃႉႁၢမ်ႈဢမ်ႇလႆႈၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉ မၼ်းယူႇတီႈဝႃႈ ဝႃႉၼႆႉ တေႁၢမ်ႈလႆႈႁႃႉ ႁၢမ်ႈဢမ်ႇလႆႈႁႃႉ ၼႆၼၼ်ႉၼႆႉ။ ပေႃးဝႃႈ ဝႃႉႁၢမ်ႈ TNLA လႄႈ ႁၢမ်ႈ SSPP လႆႈၼႆၵေႃႈ ပွင်ႇဝႃႈ တင်းသွင်ၽၢႆႇၵေႃႈ တေယူႇၶိုၼ်းမိူၼ်ၵဝ်ႇၼႃႇ။ တင်းသွင်ၽၢႆႇၵေႃႈ ၽႂ်တေဢမ်ႇလႆႈၵၼ်လိုပ်ႈၽႂ်၊ SSPP ၵေႃႈ တေဢမ်ႇလႆႈပူၼ်ႉပႅၼ် TNLA၊ TNLA ၵေႃႈ တေဢမ်ႇလႆႈပူၼ်ႉပႅၼ် SSPP ၼႆ။ ယွၼ်ႉပိူဝ်ႈ သွင်ၸုမ်းၼႆႉ မၼ်းပဵၼ်လုၵ်ႈၵေႃႈဝႃႈၶႃႈၼေႃႈ၊ ပဵၼ်လုၵ်ႈၸၢႆးၶွင်ဝႃႉ UWSA ၵေႃႈဝႃႈၶႃႈၼေႃႈ၊ လုၵ်ႈဝႃႉ UWSA တေၸႂ်ႉၸိူင်ႉႁိုဝ်ၵေႃႈ ၵႃႈတေလႆႈထွမ်ႇၼႃႇ။ ယွၼ်ႉပိူဝ်ႈဝႃႈ ဢၼ်လေႃႇလဵင်ႉတၢင်းၼိူဝ်မၼ်းၼၼ်ႉ မၼ်းပဵၼ်ဝႃႉ UWSA ၼႃႇ၊ ၵဵဝ်ႇၵပ်းလွင်ႈၶိူင်ႈၵွင်ႈၵၢင်ႇၶႃႈၼေႃႈ။ တင်းသွင်ၽၢႆႇၼႆႉ ပေႃးဝႃႉလၢတ်ႈတႄႉ မၼ်းတေထွမ်ႇယူႇၼႃႇ၊ ပေႃးဝႃႈ တၢင်ႇၸုမ်းလၢတ်ႈတႄႉ ႁဝ်းဢမ်ႇပေႃးမၼ်ႈၸႂ်ၶႃႈၼေႃႈ ဝႃႈၶဝ်တေထွမ်ႇဢမ်ႇထွမ်ႇ။ ၵူၺ်းၵႃႈ ႁဝ်းႁၼ်တီႈပူၼ်ႉမႃးတႄႉ ၶဝ်ၸႂ်ႉႁႅင်းသိုၵ်းလိုပ်ႈၵၼ် ဢီးယွၵ်ႇဢီးတမ်ၵၼ် ဢဝ်ႁုပ်ႈသိမ်းၶိူင်ႈၵွင်ႈၵၢင်ႇၵၼ်ၼႆၵေႃႈ မၼ်းယၢမ်ႈပဵၼ်မႃး။ ၵူၺ်းၵႃႈဝႃႈ ပၢင်တိုၵ်းၼၼ်ႉ မၼ်းၵိူတ်ႇၶိုၼ်ႈၶႃႈၼေႃႈ။ ဢၼ်ၼၼ်ႉတႄႉ ၵမ်းၼႆႉသမ်ႉ SSPP သမ်ႉလႆႈၸႂ်ႉၵွင်ႈၵၢင်ႇ ႁႂ်ႈယိုဝ်းလွၵ်ႇဝႆႉ ဢၼ်ၼၼ်ႉတႄႉ ႁဵတ်းႁႂ်ႈ TNLA ၶဝ် ၸဵပ်းၸႂ်ၼိူဝ် SSPP တႄႉတႄႉဝႃႈဝႃႈၵေႃႈ ဝႃႈလႆႈယူႇၶႃႈၼေႃႈ။ ပေႃးၶႃႈမႃးတူၺ်း ဢၼ်တီႈၶဝ်ပိုၼ်ၽၢဝ်ႇဢွၵ်ႇမႃး ၼႂ်းၽိုၼ်လိၵ်ႈၼႃႇ ၼႂ်းၽိုၼ်လိၵ်ႈ ၼႂ်းလိၵ်ႈပိုၼ်ၽၢဝ်ႇၶဝ်ၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ငဝ်းလၢႆးသွင်ၸုမ်း သွင်ပီႈၼွင်ႉ။ ၵမ်းၼႆႉ ဝၢႆးသေႁဝ်းမႃးတူၺ်း ငဝ်းလၢႆးသွင်ၸုမ်းၼႆႉယဝ်ႉၼႆ ဢၼ်ၼၼ်ႉတႄႉ ႁဝ်းတေလႆႈသိုပ်ႇတူၺ်းၵႂႃႇထႅင်ႈဝႃႈ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇၼႃႇ။ မိူဝ်ႈလဵဝ်ၼႆႉ ဢၼ်ပဵၼ် KIA ၼႆႉ မၼ်းၵေႃႈဢမ်ႇၶႂ်ႈဢွၵ်ႇၼႂ်းဝဵင်းမိူင်းမိတ်ႈၼႃႇ၊ SSPP ၵေႃႈဢမ်ႇၶႂ်ႈဢွၵ်ႇဝဵင်းမိူင်းမိတ်ႈၼႆ ၶႃသွင်ၵေႃႉၼႆႉ ၸင်ႇမႃးယိပ်းမိုဝ်းၵၼ် ၼႂ်းၶၢဝ်းယၢမ်းတီႈတေလႆႈထုၵ်ႇ။ ပေႃးၶႃသွင်ၵေႃႉယိပ်းမိုဝ်းၵၼ်ၼႆ ၶႃယုမ်ႇယမ်ဝႃႈ TNLA ၵေႃႈတေဢမ်ႇႁတ်းပိုတ်ႇပၢင်တိုၵ်းတေႃႇၶႃ။ ပေႃးၶႃဢမ်ႇယိပ်းမိုဝ်းၵၼ်ၼႆၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ ႁႅင်း TNLA မိူဝ်ႈလဵဝ်ၼႆႉ မၼ်းပႆႇပဵင်းပေႃး တွၼ်ႈတႃႇတေတိုၵ်းလႆႈသိုၵ်းၶၢင် လႄႈ သိုၵ်း TNLA။ ၵူၺ်းၵႃႈ တွၼ်ႈတႃႇတေသိုၵ်းၶၢင် လႄႈ သိုၵ်း SSPP ၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ မၼ်းပဵၼ်လွင်ႈတၢင်း ဢၼ်တီႈဝႃႈ ပေႃးပဵၼ်သိုၵ်းၶၢင်ၸုမ်းလဵဝ်ၵၼ်တႄႉ မၼ်းၵေႃႈတေၸၢင်ႈတိုၵ်းယူႇ။ ယွၼ်ႉပိူဝ်ႈသင်လႃႇၼႆ ပေႃးဝႃႈသိုၵ်းၶၢင်ၸုမ်းလဵဝ်ၼႆ မိူၼ်ၸိူင်ႉ UWSA ၵေႃႈ မၼ်းၵေႃႈဢမ်ႇဢဝ်ၶၢင်၊ ၵူဝ်းၵၢင်ႉၵေႃႈဢမ်ႇဢဝ်ၶၢင်၊ ၵမ်းၼႆႉ မိူင်းၶႄႇၵေႃႈဢမ်ႇဢဝ်ၶၢင်။ သိုၵ်းၶၢင်ၼႆႉ မၼ်းၸၢင်ႈထုၵ်ႇ TNLA ယိုဝ်းလႆႈ ယွၼ်ႉပိူဝ်ႈမၼ်းတေမီးႁႅင်းတၢင်းလင်မၼ်း။ ၵူၺ်းၵႃႈ ပေႃးဝႃႈ ၶၢင် KIA လႄႈ SSPP မႃးယိပ်းမိုဝ်းၵၼ်ၼႆ တွင်းဝႃႈ တင်းသွင်ၽၢႆႇၼႆႉ တေလႆႈလွၵ်ႇငိူတ်ႈ SSPP တေလႆႈလွၵ်ႇငိူတ်ႈ TNLA ဝႆႉၵေႃႈ လွင်ႈၼိုင်ႈ။ ဢၼ်ၼၼ်ႉၵေႃႈ တေႁဵတ်းႁႂ်ႈ TNLA ဢမ်ႇႁတ်းပိုတ်ႇပၢင်တိုၵ်းတေႃႇသွင်ၸုမ်းၼႆႉၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ ယွၼ်ႉပိူဝ်ႈ တင်းသွင်ၽၢႆႇၼႆႉ ပေႃးဝႃႈတိုၵ်း SSPP ၼႄႈၼွၼ်းၼႃႇ မၼ်း ဢူၺ်းလီ ဢၢႆႈတႃႇတေမႃးၸွႆႈ TNLA ၼၼ်ႉ မၼ်းၵေႃႈတေပႆႇမီးၽႂ် ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈသင်လႃႇၼႆ မိူၼ်ၸိူင်ႉၼင်ႇဝႃႉ UWSA ၵေႃႈ တိုၵ်ႉၸႂ်ယႂ်ႇ SSPP တင်းၼမ်တင်းလၢႆ တွၼ်ႈတႃႇတေထူဝ်းၼႃႈလိၼ်ၼႃႈတီႈၼေႃႈ၊ တွၼ်ႈတႃႇတေႁႃပၢႆးမၢၵ်ႈမီး ၼႂ်းပိုၼ်ႉတီႈ SSPP ဢမ်ႇဝႃႈတေပဵၼ်တၢင်းမိူင်းၵိုင်ၼႆႉ ဢမ်ႇဝႃႈတေပဵၼ်တၢင်းလၢႆးၶႃႈၼႆႉ ဢမ်ႇဝႃႈတေပဵၼ်တၢင်းၵေးသီးၼႆႉ ဢမ်ႇဝႃႈတေပဵၼ်တၢင်းမိူင်းသူႈၼႆႉၼႆႉ ၵမ်းၼႆႉ တေလၢမ်းမႃးထႅင်ႈတၢင်းၵျွၵ်ႉၵူႇၼႆႉၼႆႉ မၼ်းပဵၼ်ႁႅင်း SSPP ပဵၼ်သုၼ်ႇယႂ်ႇဝႆႉၶႃႈၼေႃႈ။ ဢၼ်ဝႃႉမႃးၸွမ်းၼႆႉ တီႈၼႆႈ မၼ်းပဵၼ်ႁႅင်းပႃႇတီႇမႂ်ႇသုင်ၸိုင်ႈတႆး ဢဝ်ဝႃႉၼႆႉ ၶႂၢၵ်ႈၼႃႈလိၼ်ၼႃႈတီႈလႆႈ။ ပေႃးဝႃႈ ဝႃႉ UWSA ၼႆႉ တေၵႂႃႇဝႃႈတင်း SSPP တေၸွႆႈ TNLA ၵေႃႈ မၼ်းပႆႇၸၢင်ႈၸွႆႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ ပေႃးပဵၼ် SSPP တင်း TNLA တႄႉ ယုမ်ႇယမ်ဝႃႈ ဝႃႉတေႁၢမ်ႈလႆႈၼႃႇ။ ပေႃးပဵၼ်ၶၢင် KIA လႄႈတင်း TNLA တႄႉ ယုမ်ႇယမ်ဝႃႈ ဝႃႉတေဢမ်ႇႁၢမ်ႈသေဢမ်ႇၵႃး တေၸွႆႈပႃးထႅင်ႈ ၼႃႇ။ မၼ်းငဝ်းလၢႆးမၼ်းပိူင်ႈၵၼ်ၶႃႈၼေႃႈ။ ယွၼ်ႉပိူဝ်ႈ KIA ၼၼ်ႉ မၼ်းပဵၼ်ၽွၼ်းလီသင် တွၼ်ႈတႃႇ UWSA။ UWSA ၼၼ်ႉသမ်ႉ TNLA ၵေႃႈ ပေႃးမၼ်းၵုမ်းၵမ်လႆႈတင်းႁွင်ႇ ပၢႆးမၢၵ်ႈမီးတင်းသဵင်ႈၵေႃႈ မၼ်းၵေႃႈဢမ်ႇလွတ်ႈဝႃႈ UWSA တေမိူဝ်းလူင်းတိုၼ်းလၢင်း။ ယွၼ်ႉပိူဝ်ႈဝႃႈ ႁႅင်းပၢႆးမၢၵ်ႈမီးၶွင် TNLA ၼၼ်ႉ ၶဝ်ပႆႇမီးသင်တႄႉတႄႉၼႃႇ။ ၶဝ်မီးႁႅင်းသိုၵ်းဢေႃႈ ၵူၺ်းၵႃႈ ႁႅင်းပၢႆးမၢၵ်ႈမီးၶဝ် ပႆႇမီးသင်တႃႇတေလေႃႇလဵင်ႉၶဝ်တႄႉတႄႉ။ မိူၼ်ၸိူင်ႉၼင်ႇ ၸဝ်ႈသိုၵ်းလူင်ၸၢႆးသူး ၽူႈၵၢၼ်ပၢၵ်ႇ SSPP ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ယၢမ်ႈဢွၵ်ႇမႃးဝႃႈ ပလွင်ၶဝ်ၼႆႉ ၶဝ်ဢမ်ႇမီးသင်လူင် ၶဝ်ၵေႃႈ ၵႃႈလႆႈႁႃၵဵပ်းၵိၼ်ၶွၼ်ႇတီႈၵူၼ်းမိူင်းၵူၺ်း။ ဢၼ်ၼႆႉ ၸဝ်ႈသိုၵ်းလူင်ၸၢႆးသူး ယၢမ်ႈဢွၵ်ႇလၢတ်ႈ ဢၼ်ၼႆႉပွၵ်ႈၼိုင်ႈၶႃႈၼေႃႈ။ ၵေႃႈၼႆ ပေႃးဝႃႈ ၼႂ်းပိုၼ်ႉတီႈ TNLA ၵုမ်းၵမ်လႆႈၼၼ်ႉၼႆႉ ဝႃႈတေၵႂႃႇၶုတ်းၶမ်းၼႆႉ ၶုတ်းထၢၼ်ႇႁိၼ်ၼႆႉ ၶုတ်းသင်သေဢမ်ႇဝႃႈၶႃႈၼေႃႈ ၶူဝ်းၶွင်တႂ်ႈလိၼ်ၼၼ်ႉ တေမီးပၢႆးမၢၵ်ႈမီးၶွင် UWSA ၼႆႉ မိူဝ်းလူင်းၸွမ်းၵူႈတီႈၶႃႈၼေႃႈ။ ၵုမ်ႇပၼီႇႁူင်ႇပၢင်းၼႆႉၼႃႇ တေၸွမ်းပဵၼ်သုၼ်ႇယႂ်ႇ။ ယွၼ်ႉပိူဝ်ႈၸိူင်ႉၼၼ် မၼ်း ပေႃးမႃးတႅၵ်ႈၵၼ် မိူၼ်ၸိူင်ႉၶႃႈဝႃႈ SSPP လႄႈတင်း TNLA ၼၼ်ႉၼႆႉ ပေႃးဝၼ်းတၢင်းၼႃႈ TNLA မီးၵႃႈၶၼ်လိူဝ်သေ SSPP ၵူၺ်းၵႃႈ ဝၼ်းမိူဝ်ႈၼႆႉ SSPP မီးၵႃႈၶၼ်လိူဝ်သေ TNLA တင်းသွင်ၽၢႆႇၼႆႉ ဝႃႉၼႆႉ ဢမ်ႇၸၢင်ႈပႅတ်ႈၼႃႇ။ တေပႅတ်ႈ SSPP ၵေႃႈ သဵၼ်ႈတၢင်းတၼ်၊ တေပႅတ်ႈ TNLA ၵေႃႈ မိူၼ်ၸိူင်ႉဝႃႈ ပူတ်းႁႅင်းမၼ်းပႅတ်ႈ ပူတ်းႁႅင်းမၼ်းပႅတ်ႈၼၼ်ႉၶႃႈၼေႃႈ၊ ဢဝ်ႁႅင်းမၼ်းယွမ်းလူင်းၼႃႇ။ ပေႃးဝႃႈမၼ်းမီး TNLA ၼႆႉ မၼ်းပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်ႁၢႆႉၸုမ်းၼိုင်ႈ ႁတ်းတိုၵ်း ႁတ်းတၢႆ ႁတ်းၸုၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းၸိူင်ႉၼႆၼႆႉ ပေႃးႁဵတ်းၵၢၼ်သိုၵ်းၼႆႉ ၵူၼ်းၸဝ်ႈငိုၼ်းသႃႇၶဝ်ၼႆႉ ၶဝ်ၵျိူၵ်ႈၼႃႇ။ ၵူၼ်းတီႈမီးပရိယႄႇၵၢၼ်မိူင်းၶဝ်ၼႆႉ ၶဝ်ၵျိူၵ်ႈၼႃႇ။ ပေႃးမိူၼ်ၸိူင်ႉ TNLA ၼႆႉ ယွၼ်ႉပိူဝ်ႈႁႃႉ မၼ်းၸႂ်ႉလႆႈငၢႆႈ။ ပေႃးဝႃႈမၢင်ဢၢႆႈ မၼ်းၵေႃႈမၢင်တဵမ်တီႈ၊ ဢဝ်ငိုၼ်းပၼ်မၼ်း ဢဝ်ၵွင်ႈပၼ်မၼ်း မၢင်တဵမ်တီႈဢႃႈ။ မၼ်းသူၼ်ၼႃႈၽီၼႃႈၽႂ်ၼႃႇ။ TNLA ၼႆႉ ၶဝ်တေပဵၼ်ၵူၼ်းၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၶဝ်လႆႈဢဝ်တၢင်းႁၢႆႉတၢင်းႁတ်းၼႃႇ ယဝ်ႉၵေႃႈ တေႃႇသူႈ။ ၶဝ်ၵူၼ်းတေတၢႆဢၼ်ၼႆႉ ၶဝ်ဢမ်ႇၼပ်ႉတူဝ်တၢႆ ၶဝ်လူဝ်ႇၼပ်ႉဝႃႈ ၶဝ်ပေႉၵႂႃႇလႆႈၵႃႈႁိုဝ်ၼၼ်ႉၵူၺ်းၼႃႇ။ ၶဝ်လႆႈ ၶဝ်ႁတ်းၸုၼ်ႉမွၵ်ႈၵႃႈၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ဝႃႉ UWSA လဵင်ႉလႆႈ TNLA ဝႃႈၼႆၸိုင် ဝၼ်းမိူဝ်းၼႃႈ တႃႇတေၵိၼ်မိူင်းတႆးပွတ်းႁွင်ႇ လႅၼ်လိၼ်မိူင်းတႆးမိူင်းၶႄႇၼၼ်ႉလႄႈ UWSA ၼႆႉ ဢမ်ႇၸႂ်ႈလွင်ႈယၢပ်ႇတွၼ်ႈတႃႇမၼ်း။ မိူဝ်ႈလဵဝ်ၼႆႉ UWSA ၼႆႉ ႁႅင်းသိုၵ်းမၼ်းထိုင်ဝႆႉတၢင်ႉယၢၼ်း၊ ႁႅင်းသိုၵ်းမၼ်းထိုင်ဝႆႉလႃႈသဵဝ်ႈ၊ ႁႅင်းသိုၵ်းမၼ်းထိုင်ဝႆႉမိူင်းယႆ၊ ႁႅင်းသိုၵ်းမၼ်းထိုင်ဝႆႉသီႇပေႃႉၼႃႇ။ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၼႆၼႄႈၼွၼ်းၼႃႇ၊ မၼ်းမိူဝ်းယူႇဝႆႉ တၢင်းသီႇပေႃႉၼႆႉ မိူဝ်းယူႇတီႈမိူင်းၶိူဝ်းၶႃႈၼႃႇ ဝႃႉ UWSA ၼႆႉ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၵမ်းၼႆႉ ပေႃးႁဝ်းမႃးႁၼ်ၸိူင်ႉၼႆ မၼ်းပဵၼ်ၶၢဝ်းယၢမ်းႁွမ်ႁႅင်းတွၼ်ႈတႃႇ UWSA။ ပေႃးဝႃႈ သွင်ၸုမ်းပီႈၼွင်ႉလႆႈမႃးတိုၵ်းၵၼ်ၼႆ SSPP တင်း TNLA တိုၵ်းၵၼ်ၼႆ ၽွၼ်းလီတွၼ်ႈတႃႇဝႃႉဢမ်ႇမီးၼႃႇ၊ ၽွၼ်းလီတွၼ်ႈတႃႇဝႃႉဢမ်ႇမီး။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၶႂ်ႈႁႂ်ႈမၼ်းတိုၵ်း ႁႂ်ႈတင်းသွင်ၽၢႆႇၼႆႉ တိုၵ်ႉမီးႁႅင်း ၶုပ်ႉၼႃႈလိၼ်လႆႈ။ ၵူၺ်းၵႃႈဝႃႈ ပေႃးဝႃႈတိုၵ်းၶၢင်ၼႃႇ ပေႃးဝႃႈတိုၵ်းၶၢင်လႄႈ ၼႄႈၼွၼ်းဢႃႉ TNLA လႆႈတၢင်းၸွႆႈထႅမ်တီႈဝႃႉ UWSA သဵင်ႈၵႃႈၼႆႉ တေလႆႈတၢင်းၸွႆႈထႅမ်တီႈၵူဝ်းၵၢင်ႉထႅင်ႈ တေလႆႈတၢင်းၸွႆႈထႅမ်တီႈမိူင်းၶႄႇပႃးထႅင်ႈ။ ဢၼ်ၼၼ်ႉတႄႉ ၸၢင်ႈပဵၼ်လႆႈသုင်ၶႃႈ တင်းသိုၵ်း TNLA တင်းသိုၵ်း TNLA လႄႈ KIA ၶႃႈၼေႃႈ။ SSPP လႄႈတင်း TNLA သင်ဝႃႈတိုၵ်းၵၼ်ၵေႃႈ တေဢမ်ႇၸၢင်ႈပဵၼ်ပၢင်တိုၵ်းယႂ်ႇ ပေႃးဝႃႈ KIA ၼႆႉ ဢမ်ႇၶဝ်ႈၸွမ်းၶႃႈၼႃႇ။ ပေႃးဝႃႈ TNLA လႄႈ SSPP လႆႈတိုၵ်းၵၼ်လႄႈ KIA ပိဝ်ၶဝ်ႈမႃးၸွမ်းလႄႈ ဢၼ်ၼၼ်ႉတႄႉ ၸၢင်ႈတိုၵ်းယႂ်ႇဢႃႉၼႃႇ ၸၢင်ႈပဵၼ်ပၢင်တိုၵ်းယႂ်ႇဢႃႉ။ ယွၼ်ႉပိူဝ်ႈဝႃႈ မၼ်းမီးႁႅင်းတၢင်းၼွၵ်ႈမၼ်းၶဝ်ႈမႃးၶႃႈၼေႃႈ။ ပေႃးဝႃႈမၼ်းမီးႁႅင်းတၢင်းၼွၵ်ႈမၼ်းၼႆ ဝႃႉတေၵုမ်းၵမ်လႆႈ။ ပေႃးဝႃႈ SSPP တင်း TNLA လႆႈ ပေႃးဝႃႈ ဝႃႉႁွင်ႉဢဝ် ႁၢင်ႈႁွင်ႉဢဝ်ၽူႈၼမ်း TNLA မႃးႁေ ႁွင်ႉဢဝ်ၽူႈၼမ်း SSPP မႃးၼင်ႈဢုပ်ႇၵၼ်ၼႆလႄႈ မၼ်းတိုၼ်းတေလႆႈႁဵတ်းၸွမ်းၵမ်းလဵဝ်ၼႃႇ။ သွင်ၸုမ်းၼႆႉ တိုၼ်းတေလႆႈႁဵတ်းၸွမ်းၵမ်းလဵဝ်။ ယွၼ်ႉပိူဝ်ႈတင်းသွင်ၽၢႆႇၼႆႉ ပိုင်ႈဢိင်ဝႃႉယူႇၼႃႇ ပိုင်ႈဢိင်ဝႃႉယူႇ။ ၵမ်းၼႆႉ မိူၼ်ၸိူင်ႉၼင်ႇ SSPP ၼၼ်ႉၼႆ ပေႃးဝႃႈမၼ်းမီးဝႃႉ UWSA ၼႆၵေႃႈ ႁႅင်းမၼ်းတႃႇတေၵုမ်းၵမ် တင်းမိူင်းၵိုင်ဝႃႈ တင်းမိူင်းၼွင်ဝႃႈ တင်းလၢႆးၶႃႈဝႃႈၼႃႇ တေႃႇထိုင်ပၢင်လူင်သၼ်လႅၼ်ဝႃႈ ၸိူဝ်းၼႆႉ မၼ်းၵေႃႈတေမီးႁႅင်းမွၵ်ႈၵႃႈၼၼ်ႉ။ မိူဝ်ႈလဵဝ်ၼႆႉ ႁႅင်းမၼ်းမႃးထိုင်လုၵ်ႉၸွၵ်ႇ ၵျွၵ်ႉၵူႇ ဢၢင်ႇတေႃးၼေႃႈ လူင်းမႃးထိုင်တူၼ်ႈႁူဝ်ပူင်းၼေႃႈ။ သိုၵ်း SSPP ၼႆႉ မၼ်းမႃးၶႂၢၵ်ႈၼႃႈတီႈမၼ်း ၼမ်ႁႅင်းၼႃႇ ယၢမ်းမိူင်းတႆးပွတ်းၸၢၼ်း။ ပေႃးဝႃႈမၼ်းမီးဝႃႉ မၼ်းၵေႃႈၶႂၢၵ်ႈလႆႈမွၵ်ႈၵႃႈၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ SSPP ၼႆႉ ပႅတ်ႈဝႃႉဢမ်ႇလႆႈ ဝႃႉပႅတ်ႈ SSPP ဢမ်ႇလႆႈ တင်းသွင်ၽၢႆႇၼႆႉ လႆႈဝႃႈ ပႃတင်းၼမ်ႉၼႃးတင်းၶဝ်ႈၶႃႈၼေႃႈ။ မၼ်းၶဵင်ႇပိုင်ႈဢိင်ၵၼ်တင်းသွင်ၽၢႆႇၼေႃႈ။ ၵမ်းၼႆႉ TNLA ၵေႃႈ ပိုင်ႈဢိင်ဝႃႉၵေႃႈၼႃႇ ၵၢၼ်ၶိူင်ႈၵွင်ႈၵၢင်ႇ ၵူႈၸိူဝ်ႉၵူႈလွင်ႈ လၢႆၸိူဝ်ႉလၢႆဢၼ်ၼႆႉ မၼ်းၵေႃႈပိုင်ႈဢိင်ဝႃႉၼႃႇ။ လႄႈၵေႃႈ ပိုင်ႈဢိင်ဝႃႉသေဢမ်ႇၵႃးၼႆ ပိုင်ႈဢိင်ပႃးယၶႅင်ႇၼေႃႈ။ ယၶႅင်ႇၵေႃႈပိုင်ႈဢိင်မၼ်း ၵမ်းၼႆႉ ၵူဝ်းၵၢင်ႉၵေႃႈပိုင်ႈဢိင်မၼ်း မၼ်းၵေႃႈပိုင်ႈဢိင်ၵူဝ်းၵၢင်ႉၼႃႇ။ ဢၼ်ႁဵတ်းႁႂ်ႈၵူဝ်းၵၢင်ႉ ထူဝ်းၼႃႈလိၼ်ၼႃႈတီႈ ၶႂၢၵ်ႈၼႃႈလိၼ်ၼႃႈတီႈမႃး တင်းလႃႈသဵဝ်ႈလႆႈၼႆၵေႃႈ မၼ်းပဵၼ်ယွၼ်ႉမီးႁႅင်း TNLA တိုၵ်းပၼ်လၢႆၸႄႈဝဵင်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၸၼ်ႁႅင်းၾႆးပၼ်ထႅင်ႈတၢင်းၼိုင်ႈ။ ပွင်ႇဝႃႈ ၵူဝ်းၵၢင်ႉၵေႃႈ ဢမ်ႇၸၢင်ႈပႅတ်ႈ TNLA TNLA ၵေႃႈ ဢမ်ႇၸၢင်ႈပႅတ်ႈၵူဝ်းၵၢင်ႉၼႃႇ။ ၵမ်းၼႆႉ ယၶႅင်ႇၵေႃႈ ၶဝ်ၵေႃႈ ဢမ်ႇၸၢင်ႈပႅတ်ႈမၼ်း မၼ်းၵေႃႈ ၶဝ်ၸိူဝ်းၼႆႉၵေႃႈ ဢမ်ႇၸၢင်ႈပႅတ်ႈယၶႅင်ႇၼႃႇ။ ယၶႅင်ႇၼႆႉ မိူဝ်ႈလဵဝ်တႄႉ မၼ်းၵေႃႈ ဢမ်ႇပႆႇၽိတ်းၽႂ်။ ပုၼ်ႈၽွၼ်းယၶႅင်ႇၼႆႉ မႃးယူႇၼႂ်းမိူင်းတႆးၼၼ်ႉ တွၼ်ႈတႃႇတိုၵ်းမၢၼ်ႈၵူၺ်း မၼ်းပႆႇလူဝ်ႇလႆႈၵႂႃႇတိုၵ်းၸုမ်းလႂ်။ ယွၼ်ႉပိူဝ်ႈၸုမ်းလႂ်ၵေႃႈယဝ်ႉ ပဵၼ်ဢူၺ်းလီမၼ်းမူတ်း။ ၵူဝ်းၵၢင်ႉၵေႃႈ ၽိူၼ်ၸႃးသိူင်း ယၢမ်ႈပၼ်ၵွင်ႈ ထုၼ်းမျၢတ်ႈၼႆႉ ၶၢင်သမ်ႉ ယၢမ်ႈၽိုၵ်းပၼ်ၵၢၼ်သိုၵ်း AA ၶဝ်။ ၵမ်းၼႆႉ SSPP သမ်ႉ ပဵၼ်တပ်ႉသိုၵ်းၸိုင်ႈတႆးပွတ်းႁွင်ႇ မိူဝ်ႈလဵဝ်တႄႉ ပွင်ႇမႃးထိုင်ပွတ်းၸၢၼ်းၼႃႇၶႃႈၼေႃႈ။ ၵမ်းၼႆႉ ယၶႅင်ႇၼႆႉ မၼ်းႁဵတ်းၵေႃႉလႂ်ၵူႈၸုမ်းဢႃႉ ဝႃႉ ၵေႃႈ ၶဝ်ၵေႃႈၸမ်ၸႂ်ၵၼ်ၼႃႇ တင်းဝႃႉလႄႈ တင်းထုၼ်းမႅၼ်ႈၼၢႆႇၶဝ်ၼႆႉ ၶဝ်ၵေႃႈၸမ်ၸႂ်ၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႉၼႆႉ ယၶႅင်ႇ AA ၼႆႉ မီးၽူႈၶဵၼ်ၼႂ်းၸၢဝ်းၶိူဝ်းၼႂ်းမိူင်းတႆးၼႃႇ မၼ်းယွၼ်ႉပိူဝ်ႈမၼ်းပႆႇၵႂႃႇတိုၵ်းၽၢႆႇလႂ်။ ၵူၺ်းၵႃႈ သင်ၸိူဝ်ႉဝႃႈ ပဵၼ်မၢၼ်ႈမႃးတိုၵ်းၸုမ်းလႂ်ၸုမ်းၼိုင်ႈသေလႄႈ လူဝ်ႇတၢင်းၸွႆႈထႅမ်တီႈသိုၵ်းယၶႅင်ႇၼႆ ယၶႅင်ႇၼႆႉ ၽွမ်ႉလႄႈတေၸွႆႈၼႃႇ။ သင်ၸိူဝ်ႉဝႃႈ ၼႂ်းလုၵ်ႈၸုမ်းဢူၺ်းလီ ၸုမ်းလႂ်ၸုမ်းၼိုင်ႈ လႆႈတိုၵ်းတၢင်ႇၸုမ်းလႄႈ ဢမ်ႇၸႂ်ႈၼႂ်းလုၵ်ႈၸုမ်းဢူၺ်းလီၼၼ်ႉၼႆ ဢၼ်ပဵၼ်တပ်ႉသိုၵ်း AA ၵေႃႈ တေၸၢင်ႈၸွႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ AA ၼႆႉၵေႃႈ မီးပုၼ်ႈၽွၼ်းမဵဝ်းလဵဝ် ႁူမ်ႇလူမ်ႈ တေႃႇၵႅတ်ႉမိူင်းၶႄႇၼႃႇ မိူဝ်ႈလဵဝ်ၼၼ်ႉ ယူႇဝႆႉၼႂ်းမိူင်းတႆးၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ႁဝ်းၶႃႈမႃးတူၺ်းၼႆႉ ၼႂ်းသွင်ၸုမ်းၼႆႉၼႆႉ ပေႃးပဵၼ်ၶၢင်လႄႈ TNLA တႄႉ ၸၢင်ႈပဵၼ်ပၢင်တိုၵ်းယႂ်ႇ ထိုင်ၸၼ်ႉတီႈတေလႆႈဢဝ်ဢူၺ်းလီတေႃႇဢူၺ်းလီ ၽႂ်မၼ်းၼႆလႄႈ ယိုဝ်းၵၼ်။ ပေႃးပဵၼ် SSPP လႄႈတင်း TNLA ယိုဝ်းၵၼ်တႄႉ တေလႆႈယိုဝ်းၵၼ် ထွင်ႉထွင်ႉထႅင်ႈထႅင်ႈ တေႃႇတေႃႇတၢၼ်ႇတၢၼ်ႇၼႆ တေလႆႈၵိုတ်းၵၼ်ၶိုၼ်းၵူၺ်းၼႃႇ။ မၼ်းပေႉလုမ်းတေႃးသမွၵ်ႈၵႃႈၼၼ်ႉၵူၺ်း ပေႃးၶၢင်ၶဝ်ႈမႃးၸွမ်းၼေႃႈ။ ပေႃးႁဝ်းၶႃႈမႃးတူၺ်း ပၢင်ၽၢႆႇသိုဝ်ႇၶၢဝ်ႇ မိူင်းၶၢင်ၶဝ် တႅမ်ႈတၢင်ႇဝႆႉ ၵမ်ႈၼမ်တႄႉ ၶၢင်ၼႆႉ လႆႈၸုၵ်းယူႇၽၢႆႇ SSPP ၼႃႇ။ သင်ၸိူဝ်ႉဝႃႈ SSPP လႄႈ TNLA တိုၵ်းၵၼ်ၼႆ ၶၢင်ၼႆႉ ၽွမ်ႉတေလႆႈပိုတ်ႇပၢင်တိုၵ်းၸွမ်းၵမ်းလဵဝ်။ ဢၼ်ၼႆႉ တွၼ်ႈတႃႇသင်လႃႇၼႆ တွၼ်ႈတႃႇတေလွၵ်ႇငိုတ်ႈသိုၵ်းၶၢင် သိုၵ်း TNLA ၼင်ႇႁိုဝ်တေဢမ်ႇပီႇလီႇမႅၼ်ႈႁႅၼ်ႇပူၼ်ႉတီႈၼႃႇ။ ၶၢင်ၼႆႉ ၶႂ်ႈသင်ႇသွၼ် TNLA ၵူၺ်းၵႃႈ ပႆႇၸႂ်ႈၶၢဝ်းယၢမ်းၼႆႉ မၼ်းပႆႇတူၺ်းဝႃႈ SSPP ၸွင်ႇတေတိုၵ်း။ ပေႃး SSPP တိုၵ်းတႄႉ ၼႄႈၼွၼ်းၼေႃႈ ၶၢင်ၼႆႉတႄႉ မိူၼ်ၸိူင်ႉၼင်ႇ သၼ်လႅၵ်ႈလဵၵ်ႉလဵၵ်ႉၼၼ်ႉၼေႃႈ မိၼ်ၸိူင်ႉမိၼ် ပိဝ်ၶဝ်ႈၸွမ်းၵၼ်ၼႃႇ မၼ်းတေပဵၼ်ၸိူင်ႉၼၼ်။ ဝႃႈႁဝ်းၶႃႈမႃးတူၺ်း ငဝ်းလၢႆးသၢမ်ၸုမ်းၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ သၢမ်ၸုမ်းၼႆႉ မိူၼ်ၸိူင်ႉၶႃႈဝႃႈ TNLA တင်း SSPP ၼႆႉ တေတိုၵ်းၵၼ်တႄႉ တေတိုၵ်းယူႇ ၵူၺ်းၵႃႈ တေဢမ်ႇၸႂ်ႈပဵၼ်ပၢင်တိုၵ်းယႂ်ႇၼႃႇ။ သင်ဝႃႈတိုၵ်းၵၼ်မႃးၵေႃႈ ပဵၼ်ပၢင်တိုၵ်းယႂ်ႇ မၢင်ၽွင်ႈဢမ်ႇလႆႈတိုၵ်းသေလႄႈ ၶိုၼ်းလီၵၼ်ၶိုၼ်းၵေႃႈပဵၼ်လႆႈၼႃႇ။ ဝႃႉၼႆႉ ၵုမ်းၵမ်ၸိူၵ်ႈသွင်ၵေႃႉၼႆႉ လႆႈလီလိူဝ်ပိူၼ်ႈၼႃႇ။ ၵူၺ်းၵႃႈ ဝႃႉဢမ်ႇၵုမ်းၵမ်လႆႈၶၢင် KIA ၼႆႉႁဝ်းၶႃႈတေလႆႈတူၺ်းထႅင်ႈတၢင်းၼႃႈၶႃႈၼေႃႈ။ လိူဝ်ၼၼ်ႉ ႁဝ်းၶႃႈၶိုၼ်းမႃးသိုပ်ႇတူၺ်းထႅင်ႈ တပ်ႉသိုၵ်း CDF SSA ၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းတပ်ႉသိုၵ်းမၢၼ်ႈၶဝ် ႁဵတ်းပၢင်ၵုမ်ငမ်းယဵၼ် ဢၼ်ပဵၼ်ပၢင်ၵုမ် NSPNC ၶႃႈၼေႃႈ။ ပၢင်ၵုမ် NSPNC ၼႆႉ မၼ်းပဵၼ်ပၢင်ၵုမ်ငမ်းယဵၼ် ဢၼ်ၸဝ်ႈသိုၵ်းလူင်ယႃႇပေႉ ဢွၼ်ႁူဝ်ၶႃႈၼေႃႈ။ သိုၵ်းပူဝ်ႇၶျူၵ်ႉယႃႇပေႉၶႃႈၼေႃႈ၊ ၸဝ်ႈသိုၵ်းလူင်ယႃႇပေႉ ဢွၼ်ႁူဝ်ဝႆႉၼႃႇ။ တီႈၼႆႈၼႆႉ ၽိတ်ႈမွၵ်ႇၵူႈမူႇၵူႈၸုမ်း ၸိူဝ်းလူင်းလၢႆးမိုဝ်း NCA ၵူၺ်းၵႃႈ လၢႆလၢႆၸုမ်းၼၼ်ႉ ၵႂႃႇၶိုၼ်ႈႁွတ်ႈ ပွၵ်ႈၵမ်းၼႆႉ RCSS ၼၼ်ႉ ဢမ်ႇၶိုၼ်ႈႁွတ်ႈၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်လၢၵ်ႇလၢႆး ၵူႈပွၵ်ႈၵူႈပၢၼ် လၢႆပွၵ်ႈလၢႆၵမ်းၼႆႉ RCSS ၼႆႉ ပဵၵ်ႉသမ်ႉဝႃႈ ၸွမ်သိုၵ်းလူင် ယွတ်ႈသိုၵ်း ဢမ်ႇၶိုၼ်ႈသေတႃႉ တေသူင်ႇတူဝ်တႅၼ်းၵႂႃႇႁွတ်ႈ ၵႂႃႇၶိုၼ်ႈထွမ်ႇငိၼ်း ပၢင်ၵုမ်မၼ်းၼႆႉ။ ၵူၺ်းၵႃႈ ပွၵ်ႈၵမ်းၼႆႉၼႆႉ RCSS လႄႈ သိုၵ်းမၢၼ်ႈၼႆႉ ၶဝ်မႃးတႅၵ်ႇၶေႃးၵၼ်တီႈလႂ်လႃႇၼႆ ၶဝ်လိူမ်ႈ ၶဝ်တေၸႃႉမီးပၼ်ႁႃၵၼ်မႃး တင်ႈတႄႇမိူဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်တီႈၸတ်းႁဵတ်းတီႈမိူင်းပၼ်ႇၶႃႈၼေႃႈ။ မိူဝ်ႈၼၼ်ႉၼႆႉ ၵွၼ်ႇတေၸတ်းႁဵတ်းၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၽိတ်ႈမွၵ်ႇတပ်ႉသိုၵ်းမၢၼ်ႈ မိူၼ်ၸိူင်ႉၼင်ႇ ၽူႈၼမ်းသုင်သုတ်း မိူၼ်ၸိူင်ႉၼင်ႇ မိၼ်းဢွင်ႇလႅင်ႇၶႃႈၼေႃႈ။ ၽိတ်ႈမွၵ်ႇႁႂ်ႈပဵၼ်လွင်ႈပဵၼ်တၢင်း မွၵ်ႈၵႃႈၼၼ်ႉၵေႃႈ ႁူႉဝႃႈ သိုၵ်းမၢၼ်ႈၼၼ်ႉ တေဢမ်ႇႁတ်းမႃးၶႃႈၼႃႇ။ ႁူႉဝႃႈ သိုၵ်းမၢၼ်ႈၼႆႉ ဢမ်ႇမႃး။ ၵမ်းၼႆႉ ၽိတ်ႈမွၵ်ႇၵႂႃႇၼႆ ပေႃးဢမ်ႇမႃးၼႆ မိူၼ်ၸိူင်ႉဝႃႈ ႁဵတ်းသင်လႄႈ သမ်ႉတိုၵ်ႉၽိတ်ႈမွၵ်ႇယူႇလႃႇၼႆ လၢႆလၢႆၵေႃႉၵေႃႈ တေဢမ်ႇပွင်ႇၸႂ် တီႈၼႆႈၵေႃႈ တေမီးၶႃႈၼေႃႈ။ ႁဵတ်းသင် မၢင်ၵေႃႉသမ်ႉဝႃႈ တၵ်ႉတႃႇသိုၵ်းမၢၼ်ႈ သမ်ႉဝႃႈၽိတ်ႈမွၵ်ႇ ႁဵတ်းသင်လႄႈ သိုၵ်းတႆး သမ်ႉၽိတ်ႈမွၵ်ႇလႃႇၼႆ။ တီႈၼႆႈၼႆႉ တီႈၽိတ်ႈမွၵ်ႇၼႆႉ သင်ၸိူဝ်ႉဝႃႈ ၽိတ်ႈမွၵ်ႇၶဝ်ယဝ်ႉလႄႈ ၶဝ်မႃး ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ဢမ်ႇၶႂ်ႈပၼ်ႁဵတ်းယဝ်ႉ။ ပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး တီႈမိူင်းပၼ်ႇၼႆႉ သိုၵ်းမၢၼ်ႈၼႆႉ ဢမ်ႇၶႂ်ႈပၼ်ႁဵတ်းၼေႃႈ။ မိူဝ်ႈပီၵၢႆၶဝ်ၵေႃႈ မိူဝ်ႈပီၵၢႆၵေႃႈ ၶဝ်ၸွမ်းယႃႉၼေႃႈ။ ၵူၺ်းၵႃႈ ပီၼႆႉတႄႉ ၸဝ်ႈသိုၵ်းၶမ်း တွပ်ႇထဵင်သိုၵ်းမၢၼ်ႈၼႃႇ။ ဢၼ်ႁဝ်းႁဵတ်းပၢင်ၵုမ် ႁဵတ်းဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မၼ်းပဵၼ်ပၢင်ၵုမ် တွၼ်ႈတႃႇတေပဵၼ်ပၢင်ၵုမ်ငမ်းယဵၼ်ပႃး ယဝ်ႉၵေႃႈ မႃးပၵ်းၸွမ်ပိဝ် လၢႆလၢႆမိူင်း ဢၼ်ပဵၼ်သၢၵ်ႈသေႇလၵ်းထၢၼ် ၼႂ်းၵၢၼ်လူင်းလၢႆးမိုဝ်း NCA ယဝ်ႉၵေႃႈ ပၵ်းဝႆႉၸွမ်ပိဝ်ၸိုင်ႈတႆး။ ၵမ်းၼႆႉ ႁဵတ်းပႃးလၵ်းသဝ်ႁိၼ် ၵိုတ်းတိုၵ်း NCA ၼႃႇ တီႈမိူင်းပၼ်ႇၼႆႉ မၢၼ်ႈၼႆႉမႃးယႃႉ မၢၼ်ႈၼႆႉ ထူဝ်းယၢင်းသိုၵ်းၶဝ်ႈမႃးတၢင်းမိူင်းၼၢႆး မႃးတၢင်းမိူင်းပၼ်ႇၼႆႉ မိူၼ်ၼင်ႇႁၢင်ႈတေၽွမ်ႉႁဵတ်းပၢင်တိုၵ်း။ ၵမ်းၼႆႉ ၸဝ်ႈသိုၵ်းၵေႃႈ တူၺ်းငဝ်းလၢႆးမၼ်းၼႆႉ လႅပ်ႈၶႅမ်ႉဢႃႉၼႃႇ သိုၵ်းမၢၼ်ႈၼႆႉ လႅပ်ႈတေတိုၵ်းဢႃႉ။ ၵမ်းၼႆႉ ၸွမ်သိုၵ်းလူင်ၸဝ်ႈသိုၵ်းၵေႃႈ ဢွၵ်ႇၶၢဝ်ႇဝႆႉဢွၼ်တၢင်းဝႃႈ ပၢင်တိုၵ်းဢၼ်ၼႆႉ ႁဝ်းပဵၼ်ပၢင်တိုၵ်းငမ်းယဵၼ် ပေႃးသူဢမ်ႇႁၼ်လွင်ႈငမ်းယဵၼ်သေလႄႈ ၶႂ်ႈမႃးတိုၵ်းႁဝ်းၵေႃႈ ႁဝ်းၽွမ်ႉယိၼ်းလီ ႁပ်ႉမိုဝ်းၶဝ်ႈပၢင်တိုၵ်း။ သင်ဝႃႈပၢင်တိုၵ်းငမ်းယဵၼ်ၼႆႉ ယဵၼ်းပဵၼ် သင်ဝႃႈပၢင်ၵုမ်ငမ်းယဵၼ်ၼႆႉ ယဵၼ်းပဵၼ်ပၢင်တိုၵ်း ပေႃးသူႁၼ်လီဝႃႈ မၼ်းထုၵ်ႇလီယဵၼ်းပဵၼ်ပၢင်တိုၵ်းၵေႃႈ ႁဝ်းၽွမ်ႉတႃႇတေၶဝ်ႈပၢင်တိုၵ်းၼႆႉ ၸဝ်ႈသိုၵ်းဢွၵ်ႇမႃးပိုၼ်ၽၢဝ်ႇတီႈၼႆႈ။ ၼပ်ႉတင်ႈတႄႇၼၼ်ႉမႃး RCSS ၵေႃႈထုၵ်ႇလွၵ်ႇငိုတ်ႈၼေႃႈ၊ ၵူၼ်း RCSS ၵေႃႈထုၵ်ႇၺွပ်း ယဝ်ႉၵေႃႈ ၵွင်ႈ RCSS ၵေႃႈထုၵ်ႇသိုၵ်းမၢၼ်ႈၺွပ်းၵႂႃႇလၢႆလဝ်းၶႃႈၼေႃႈ။ ၵွင်ႈ RCSS တီႈဢၼ်တေႃႇမိူဝ်းတၢင်းမိူင်းတႆးၼၼ်ႉၶႃႈၼႃႇ။ သိုၵ်းမၢၼ်ႈၵေႃႈ မႃးၺွပ်းတီႈၼၼ်ႈၼႃႇ၊ ယဝ်ႉၵေႃႈ ၺွပ်းၵႂႃႇပႃးၵူၼ်းၼႃႇ။ ၵမ်းလိုၼ်းသုတ်းၼႆႉ ၵူၼ်းၼႆႉ ပွႆႇမႃးၶိုၼ်း၊ ၵွင်ႈၼႆႉတႄႉ မၢၼ်ႈယိုတ်းဝႆႉၶႃႈၼႃႇ။ ဢၼ်ၼႆႉပဵၼ်ပၼ်ႁႃ တီႈသိုၵ်းမၢၼ်ႈလႄႈ သိုၵ်း RCSS ဢမ်ႇလူင်းႁွႆးၵၼ်ၼေႃႈ ၼႃႇ။ မိူဝ်ႈတၢင်းၼႆႉ RCSS ၼႆႉ မိူၼ်ၸိူင်ႉဝႃႈ ပၼီပၼွမ်ႇၼႃႇ ၵႂၢမ်းထႆးၼေႃႈ ႁဝ်းဝႃႈ ယွမ်းၵၼ် မၢင်ပွၵ်ႈမၢင်ၽဝ်ႇၼႃႇ တွၼ်ႈတႃႇၵၢၼ်ငမ်းယဵၼ် တေၵႂႃႇလႆႈၼၼ်ႉၼႆႉ မၢင်ၽဝ်ႇၵေႃႈ တေလႆႈလူတ်းယွၼ်ႇ တေႃးသမ မေႃးႁ မႃႇၼ တေႃႇၵၼ်ၼႆၵေႃႈ ဢုပ်ႇၵၼ်။ ႁူႉယူႇဝႃႈ ဢမ်ႇပဵၼ်မႃးလႆႈၵေႃႈ ၸမ်ပဵၼ်တီႈတေလႆႈဢုပ်ႇၵၼ် ဢဝ်ႁၢင်ႈဢဝ်ၽၢင်မၼ်း။ ၼပ်ႉတင်ႈတႄႇၼၼ်ႉမႃး ႁႂ်ႈၵူၼ်း RCSS ထုၵ်ႇၺွပ်းၼႆၼႃႇ ၵမ်းၼႆႉ ၵူၼ်း RCSS ၶဝ်ၶိုၼ်းၵႂႃႇဢုပ်ႇဢဝ်ၶိုၼ်းမႃးလႆႈၶိုၼ်း။ ၵူၺ်းၵႃႈ ၵွင်ႈ RCSS ၼၼ်ႉတႄႉ လၢႆလဝ်းၼၼ်ႉတႄႉ သိုၵ်းမၢၼ်ႈဢမ်ႇသူင်ႇၶိုၼ်းၼႃႇ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ဢမ်ႇလႆႈၶိုၼ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၵမ်းၼႆႉ သိုၵ်း RCSS ၼႆႉ တီႈမၼ်းၵႂႃႇၶိုၼ်ႈႁွတ်ႈပၢင်ၵုမ် NSPNC ဢၼ်ဢူးယႃႇပေႉဢွၼ်ႁူဝ်ၼႆႉၼႆႉ မၼ်းလုၵ်ႉတီႈၼၼ်ႈမႃးၶႃႈၼေႃႈ ပၼ်ႁႃမၼ်း။ ၵေႃႈၼႆ ၸွင်ႇမၼ်းတေၸၢင်ႈၵိူတ်ႇပဵၼ်ပၢင်တိုၵ်းႁႃႉၼႆ ႁဝ်းၶႃႈမႃးလဵပ်ႈႁဵၼ်း တေထတ်းသၢင်တူၺ်းၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပေႃးဝႃႈ RCSS ဢမ်ႇၶိုၼ်ႈၵႂႃႇႁွတ်ႈပၢင်ၵုမ် ပၢင်ၵုမ်ဢၼ်တီႈၶဝ်ႁဵတ်းၵမ်းၼႆႉၼႆႉ မၼ်းပဵၼ်ပၢင်ၵုမ်တီႈဝႃႈ တႃႇတေသိုပ်ႇ ဢၼ်ၶဝ်လႆႈဢုပ်ႇၵၼ်လႆႈၵေႃႈ ၼိုင်ႈ ဢုပ်ႇၵၼ်လွင်ႈငမ်းယဵၼ်ၼႃႇ၊ သွင်မႃး လွင်ႈၵၢၼ်ပၢႆးမၢၵ်ႈမီးၼႆၼေႃႈ လၢႆၸိူဝ်ႉလၢႆလွင်ႈ။ ၵမ်းၼႆႉ လွင်ႈၵဵဝ်ႇၵပ်းလွင်ႈၵၢၼ်ပၢႆးမၢၵ်ႈမီး လွင်ႈတိုၼ်းလၢင်း လၢႆၸိူဝ်ႉလၢႆဢၼ် ၵူၺ်းၵႃႈ RCSS ၼၼ်ႉ ဢမ်ႇလႆႈၶိုၼ်ႈၵႂႃႇႁွတ်ႈၼႃႇ။ ယဝ်ႉၵေႃႈ လွင်ႈတမ်းဝၢင်းပိူင်ဢုပ်ႉပိူင်ႇ သိုၵ်းမၢၼ်ႈတေဢုပ်ႇတီႈငမ်းယဵၼ်တီႈၼႆႈၶႃႈၼႃႇ။ ၵူၺ်းၵႃႈ RCSS ၼၼ်ႉ ဢမ်ႇလႆႈၵႂႃႇၶဝ်ႈႁူမ်ႈၸွမ်း ဢမ်ႇဝႃႈတူဝ်တႅၼ်းၼႆႉ တူဝ်ၸွမ်သိုၵ်းလူင်ၸဝ်ႈသိုၵ်းၼႆႉ မၼ်းၵေႃႈဢမ်ႇလႆႈၵႂႃႇၼႃႇ တင်းသွင် ဢမ်ႇလႆႈသူင်ႇတူဝ်တႅၼ်းၵႂႃႇ ပွင်ႇဝႃႈ ဢမ်ႇႁပ်ႉႁူႉ ဢမ်ႇယုင်ႈၸွမ်းဢႃႉၼႃႇ။ ပေႃးဝႃႈပဵၼ်ၸိူင်ႉၼႆမႃးၼႆ တွင်ႈသိုၵ်းမၢၼ်ႈၼႆႉ ၸၢင်ႈလွၵ်ႇငိူတ်ႈတေႃႇ RCSS သေလႄႈ ပိုတ်ႇပၢင်တိုၵ်းၶႃႈၼႆ။ ဢၼ်ၼၼ်ႉတႄႉ ၶႃႈယုမ်ႇယမ်ဝႃႈ ဢၼ်ၼၼ်ႉ ႁဝ်းၶႃႈထတ်းသၢင်ၵႂႃႇႁဝ်းဢႃႉၼေႃႈ မၼ်းတေ သိုၵ်းမၢၼ်ႈၼႆႉ တေပႆႇႁတ်းတိုၵ်း RCSS ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈသင်လႄႈဝႃႈၼၼ်လႃႇၼႆ ပေႃးဝႃႈသိုၵ်းမၢၼ်ႈတိုၵ်း RCSS ၼႆၼႆႉ မိူၼ်ၸိူင်ႉၼင်ႇ တၢင်းမိူင်းပၼ်ႇဝႃႈ မိူင်းၼၢႆးဝႃႈ မွၵ်ႇမႆႇဝႃႈ လၢင်းၶိူဝ်းဝႃႈ တေႃႇပေႃးထိုင်ႁူဝ်မိူင်းဝႃႈၼေႃႈ ၸိူဝ်းၼၼ်ႉၼႆႉ သိုၵ်းမၢၼ်ႈၼႆႉ ဢမ်ႇမီးႁႅင်းသင်ဢႃႉၼႃႇ တေႃႇပေႃးထိုင်တၢင်းဢွၵ်ႇၶူင်းၸိူဝ်းၼႆႉ သိုၵ်းမၢၼ်ႈၼႆႉ ဢမ်ႇမီးႁႅင်းသင်ဢႃႉၼႃႇ။ ဢဝ်ႁႅင်းၼႆႉၵႂႃႇမၢင်ႈသိုၵ်းၵူဝ်းၵၢင်ႉ ဢဝ်ႁႅင်းၼႆႉၵႂႃႇမၢင်ႈ TNLA ဢဝ်ႁႅင်းၼႆႉၵႂႃႇမၢင်ႈ PDF ဢဝ်ႁႅင်းၼႆႉၵႂႃႇမၢင်ႈယၢင်းလႅင် ႁူးမၼ်းႁူဝ်ၼႃႇ ႁူးမၼ်းႁူဝ် တၢင်းၼႃႈလႆႈၵႂႃႇလႆႈလႄႈ တၢင်းလင်လႆႈ ၵူၼ်းပွင်ႇဢႃႉ သိုၵ်းမၢၼ်ႈၼႆႉၼႃႇ သင်ပဵၼ်ၼမ်ႉၵေႃႈ သင်ပဵၼ်ပုင်းၵေႃႈ ဢဝ်ၼမ်ႉထွၵ်ႇလူင်းၵႂႃႇၵေႃႈ မၼ်းၸၢင်ႈတဵမ်လႆႈ ယွၼ်ႉဝႃႈမၼ်း ႁူးမၼ်းႁူဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းတူၺ်းငဝ်းလၢႆးၼႆႉ သိုၵ်းမၢၼ်ႈၵေႃႈ တေဢမ်ႇၸၢင်ႈတိုၵ်းၶွင်ႇသီႇၶိုၼ်းၸိုင်ႈတႆးၼႃႇ။ ပေႃးတိုၵ်းၶွင်ႇသီႇၶိုၼ်းၸိုင်ႈတႆးၼႆႉ မိူဝ်ႈလဵဝ်ၼႆႉ ယၢင်းလႅင်ၼႆႉ မၢင်ႁႅင်းၼႃႇၼႆႉ ဢမ်ႇဝႃႈတေပဵၼ်ဝေႃးရၶႄႉၼႆႉ ဢမ်ႇဝႃႈတေပဵၼ်မိူင်းဝေႃးရၶႄႉ ဢမ်ႇဝႃႈတေပဵၼ်တၢင်းလွႆၵေႃႇၼႃႇ လွႆၵေႃႇၼႆႉၵေႃႈ ၶဝ်တိုၵ်ႉၽႅၼ်ၵၢၼ်တေလႆႈယိုတ်း လႆႈၵေႃႈ မၼ်းပႆႇယိုတ်းလႆႈၼေႃႈ တီႇမေႃႇသူဝ်ႇဝႃႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းၽႃသွင်းဝႃႈၸိူင်ႉၼႆ သိုၵ်းမၢၼ်ႈၼႆႉ တိုၵ်ႉၶတ်းၸႂ်လႆႈလႄႈ တႃႇတေမၢင်ႈၸိူင်ႉၼႆ သိုၵ်းယၢင်းလႅင်ၵေႃႈ တိုၵ်ႉႁပ်ႉမိုဝ်းတဵမ်တီႈ တႃႇတေလိုပ်ႈသိုၵ်းမၢၼ်ႈဢွၵ်ႇမိူင်းယၢင်းလႅင်ၼႆၶႃႈၼႃႇ။ ၵူၺ်းၵႃႈ ၶဝ်ပႆႇလိုပ်ႈလႆႈ တီႈမၼ်းပႆႇလိုပ်ႈလႆႈၼၼ်ႉၵေႃႈ ယွၼ်ႉပိူဝ်ႈသင် သိုၵ်းမၢၼ်ႈၼႆႉ တိုၵ်ႉမီးႁႅင်းသိုၵ်းလုၵ်ႉတၢင်းမိူင်းတႆးၼႆႉၵႂႃႇၼႃႇ။ ယၢင်းလႅင်ၼႆႉၵေႃႈ ၶဝ်ၵေႃႈ တင်းၶႂ်ႈဝႃႈတင်းတႆးၵၼ်ၼႃႇ ၶဝ်ၵေႃႈ တင်းၶႂ်ႈဝႃႈႁႅင်းလႄႈ တႆးသုမ်ႇတိုၵ်းၵၼ်ၼႃႇ။ မိူၼ်ၸိူင်ႉႁဝ်းၶႃႈဝႃႈၼၼ်ႉၼႃႇ တီႈ RCSS တိုၵ်းၼႆႉ ဢမ်ႇၸႂ်ႈဝႃႈ မၼ်းၶႂ်ႈတိုၵ်း ပေႃးဝႃႈ RCSS လႄႈ ဝႃႉလႄႈ ဝၢၼ်ႈႁႆး ဢုပ်ႇၵၼ်လႆႈသၢမ်ၸုမ်းၼႆႉ ယႃႇပေၶိမ်တီႈယူႇၵၼ် ယႃႇပေဢဝ်ၼမ်ႉမျၢတ်ႈၼမ်ႉတွၼ်းၼိူဝ်ၵၼ် မိူဝ်ႈၼၼ်ႉတႄႉ RCSS တေၸၢင်ႈတိုၵ်းဢႃႈ။ ၵူၺ်းၵႃႈ RCSS ႁၼ်ဝႃႈ ပေႃး RCSS ၵႂႃႇတိုၵ်း ဝႃႉၵေႃႈတေလႆႈၼႃႈတီႈ ဝႃႉၼႆႉ ပေႃးလႆႈၼႃႈတီႈၵေႃႈ ၵမ်းလိုၼ်းမၼ်းၵေႃႈ ဢုပ်ႇမၢၼ်ႈၼႆ ဢုပ်ႇၶႄႇ ပဵၼ်ၽွၼ်းလီတႃႇဝႃႉတဵမ်တဵမ်ဢႃႈ။ ဢၼ်ၼၼ်ႉၵေႃႈ လွင်ႈၼိုင်ႈ တီႈ RCSS ဢမ်ႇၸၢင်ႈတိုၵ်း။ ၵေႃႈမႃးထႅင်ႈလွင်ႈၼိုင်ႈ ပႃႇတီႇမႂ်ႇသုင်ၸိုင်ႈတႆးလႄႈ RCSS ၼၼ်ႉၵေႃႈ ပဵၵ်ႉသမ်ႉဝႃႈ ၶဝ်ဢုပ်ႇၵၼ်သေတႃႉ မၼ်းမီးၶေႃႈတူၵ်းလူင်းသင်ၵၼ်။ ယွၼ်ႉပိူဝ်ႈ တင်းသွင်ၽၢႆႇၼႆႉ မၼ်းတိုၵ်ႉယင်ႇၵူၺ်းဝႃႈ ႁႅင်းဢၼ်တေသိုပ်ႇၵႂႃႇတၢင်းၼႃႈၼႆႉ မၼ်းတေတိူဝ်းၵႂႃႇလႆႈထႅင်ႈၵၼ်။ မိူၼ်ၸိူင်ႉဝႃႉယွမ်းၵိုတ်း ဝၢၼ်ႈႁႆးယွမ်းၵိုတ်းၼႆၵေႃႈ မိူဝ်ႈလဵဝ်ၼႆႉ တီႈပၢင်တိုၵ်း တီႈမၼ်းယွမ်းၵိုတ်းတေႃႇ RCSS ၵေႃႈ ယွၼ်ႉပိူဝ်ႈသင်ၼႆ ဝႃႉၼႆႉၵေႃႈ တၢင်းၼႃႈၼႆႉ မႃးလႆႈလႄႈ တၢင်းလင်ၼႆႉ ႁူးမၼ်းႁူဝ်မိူၼ်မၢၼ်ႈၼၼ်ႉၵေႃႈ ၼႃႇ တၢင်းလင်ၼႆႉမႃး ဝႃႉၼႆႉ တၢင်းလင်ၼႆႉ မၼ်းပေႃးမီးသင်ဢႃႈ မၼ်းပေႃးမီးသင်တႄႉတႄႉ မၼ်းမီးသိုၵ်းပႂ်ႉတပ်ႉၵူၺ်းဢႃႈ ၼႃႇ။ တႄႇဝႃႈ ႁူးဝႃႉၵေႃႈႁူဝ် ၼႃႇ ႁူး RCSS ႁူးသိုၵ်းမၢၼ်ႈၵေႃႈႁူဝ် ၼႃႇ တႄႇဝႃႈ မၢၼ်ႈၵေႃႈ ဢမ်ႇၸၢင်ႈတိုၵ်း။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁူးၵူၼ်းမၼ်းႁူဝ်ဢႃႈ ႁူဝ်တႄႉလႃႇၼႆ တၢင်းၶွင်ၼႆႉ လၢႆၸုမ်းၼႆႉ ႁႅင်းသိုၵ်းၽိုတ်ႉမႃး ၶၢင်ၵေႃႈၽိုတ်ႉမႃး ၵူဝ်းၵၢင်ႉၽိုတ်ႉမႃး TNLA ၽိုတ်ႉမႃး PDF ၽိုတ်ႉမႃး ပေႃးမၼ်းတေႁႅင်းမႃးမၢင်ႈ RCSS ၼႆၵေႃႈ ႁူးမၼ်းၵေႃႈတေႁူဝ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လွင်ႈတၢင်းဢၼ်ၼႆႉသေလႄႈ ၵိုတ်းႁွမ်ႁႅင်းၵူၺ်းၼႃႇ ဢမ်ႇပႆႇၸႂ်ႈဝႃႈ ၶဝ်ၽွမ်ႉၵၼ်။ ပႃႇတီႇမႂ်ႇသုင်ၸိုင်ႈတႆးလႄႈ တင်း RCSS ၼႆႉ ဢမ်ႇၸႂ်ႈဝႃႈ ၶဝ်ၽွမ်ႉၵၼ်ၼႃႇ။ ၵမ်းၼႆႉ ဝႃႉ UWSA လႄႈ RCSS ၼႆႉၵေႃႈ ပႆႇၸႂ်ႈဝႃႈ ၶဝ်ၽွမ်ႉၵၼ်ၼႃႇ။ ၶဝ်တိုၵ်ႉမႅၼ်ႈၽွင်းၶၢဝ်းယၢမ်းႁၢင်ႈႁွမ်ႁႅင်းၼႆႉ တေၵႂႃႇတၢင်းၼႃႈဢမ်ႇလႆႈၼႃႇ။ မိူၼ်ၸိူင်ႉ RCSS တေယိုဝ်းမၢၼ်ႈၵေႃႈ ဢမ်ႇၸၢင်ႈယိုဝ်း၊ မိူၼ်ၸိူင်ႉဝႃႉ တေယိုဝ်းမၢၼ်ႈၵေႃႈ ဢမ်ႇၸၢင်ႈယိုဝ်း၊ ပႃႇတီႇမႂ်ႇသုင်ၸိုင်ႈတႆး တေယိုဝ်းမၢၼ်ႈၵေႃႈ ဢမ်ႇၸၢင်ႈယိုဝ်း။ လိူဝ်သေဢမ်ႇၸၢင်ႈယိုဝ်းမၢၼ်ႈယဝ်ႉၼႆ တေသိုပ်ႇယိုဝ်း RCSS ၶိုၼ်းၵေႃႈ ၶဝ်ၸိူဝ်းၼၼ်ႉ ဢမ်ႇၸၢင်ႈယိုဝ်း။ ယွၼ်ႉပိူဝ်ႈၼႆ ႁူးမၼ်းႁူဝ်တင်းသွင်ၽၢႆႇဢႃႈ၊ ဝႃႉၵေႃႈမႃးတႄႉတႄႉ ထူဝ်းႁႅင်းသိုၵ်းဢဝ်တင်းမႃးတႄႉတႄႉ၊ တၢင်းလင်ၼႆႉႁူဝ်ၼႆႉၼႃႇ တၢင်းလင်မၼ်းႁူဝ် ၼႃႇ သိုၵ်း SSPP ၵေႃႈ ႁူးမၼ်းႁူဝ်။ ၵမ်းၼႆႉ သိုၵ်းမၢၼ်ႈၵေႃႈ ႁူးမၼ်းႁူဝ် ႁူဝ်တီႈလႂ်လႃႇၼႆ RCSS ၼႆႉ ၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ မၼ်းတိုၵ်ႉၵေႃႈ တိုၵ်ႉယူႇလႆႈဢေႃႈၼႃႇ။ ၵူၺ်းၵႃႈ မၼ်းယူႇလႆႈသေတႃႉၵေႃႈ မၼ်းထူဝ်းႁႅင်းသိုၵ်းမၼ်းၵႂႃႇၼမ်။